ငိုၼ်းၶဝ်ႈတႃႇ 15 ဝၼ်း မိူဝ်ႈလိူၼ်ထီႉ 9 ၼႆႉၵေႃႈ ၶႃႈတေလႆႈယူႇ 65,000 ပၢႆ။ ၵွပ်ႈၼၼ်လႄႈၼႆႉ ပီႈၼွင်ႉၶဝ်ၵေႃႈ ၸိူဝ်းတီႈဢၼ်ၶိုၼ်ႈမႃးၵေႃႈ ယႃႇပေလိုမ်းဢဝ်ၵႂႃႇၶိုၼ်ႈတီႈၼႂ်း e-wallet ၶႃႈၼႃႈ၊ ဢဝ်တီႈၼႂ်း SCM point။ ၵွပ်ႈၼၼ်လႄႈ တေလႆႈႁဵတ်းၸိူင်ႉႁိုဝ်ၵေႃႈ ဢဝ်ၼႂ်း e-wallet ၶိုၼ်ႈၵႂႃႇတီႈၼႂ်း point ၼႆၸိုင်ၼႆႉ ႁဝ်းၵႂႃႇတူၺ်းၸွမ်းၵၼ်ၶႃႈ။ လိူၼ်ထီႉ 9 ၼႆႉ တႃႇ 15 ဝၼ်း ၶႃႈၵေႃႈတေၶိုၼ်ႈမႃးယူႇ 65,872.81 သတၢင်ႇၶႃႈ။ ၼႆႉၵေႃႈတေပဵၼ်ရႁတ်ႉၶွင်ၶႃႈၶႃႈၼႆႉ။ 15 ဝၼ်း မၼ်းတေဢွၵ်ႇပၼ်ၼိုင်ႈပွၵ်ႈလႄႈၼႆႉ ပီႈၼွင်ႉၶဝ် ပေႃးတေၸႅင်ႈဢဝ်ဢၼ်တီႈၼႆႈ ၶဝ်ႈၵႂႃႇတီႈၼႂ်း SCM point တီႈၼႆႈၼႆၸိုင်ၼႆႉ တဵၵ်းၶဝ်ႈတီႈၼႆႈၶႃႈၼႃႈ။ ဢူၼ်းဢၼ်ၼႆႉၶႃႈ၊ တဵၵ်းဢၼ်ၼႆႉၶႃႈၼႃႈ။ ဢူၼ်း ECOMM။ ပေႃးတဵၵ်းၶဝ်ႈၵႂႃႇတီႈၼႆႈၼႆၸိုင်ၼႆႉ ႁဝ်းၶႃႈၸူးၶိုၼ်းတေဢဝ်ငိုၼ်းတီႈဢၼ်ၶိုၼ်ႈမႃးတႃႇ 15 ဝၼ်းၼႆႉႁႄႉၵေႃႈၼႆႉ ၸူးၶိုၼ်းၶိုၼ်ႈၵႂႃႇ ႁႂ်ႈမၼ်းပဵၼ် SCM point ႁႄႉၵေႃႈ တွၼ်ႈတႃႇတေဢဝ်သိုဝ်ႉၶူဝ်းလႆႈၶႃႈ။ ၼႆႉပဵၼ်ၸိုဝ်ႈႁဝ်းယဝ်ႉ။ ယဝ်ႉၵေႃႈ ပေႃးႁဝ်းတဵၵ်းဝႃႈ ဢူၼ်း ECOMM ၼႆၵေႃႈၼႆႉ မၼ်းၵေႃႈတေမႃးသႂ်ႇတီႈၼႂ်းႁူဝ်ၼပ်ႉငိုၼ်းၶႃႈၼႃႈ။ ၼႆႉတေပဵၼ်ႁူဝ်ၼပ်ႉငိုၼ်းၶႃႈ။ 65,872.81 သတၢင်ႇ။ ႁဝ်းၵေႃႈမႃးတႅမ်ႈတီႈၼႆႈၶႃႈၼႃႈ။ ႁဝ်းမႃးတႅမ်ႈတူဝ်ၼပ်ႉတီႈၼႆႈဝႃႈ ႁဝ်းတေသႂ်ႇၶဝ်ႈၵႂႃႇၵႃႈႁိုဝ်။ ဢၼ်ၼႆႉၼႆႉ ယႃႇပေလိုမ်းသႂ်ႇၶႃႈၼႃႈ။ ယွၼ်ႉပိူဝ်ႈသင်လႃႇၼႆ ပေႃးဝႃႈမၼ်းပူၼ်ႉၵႂႃႇဝၼ်းမၼ်းၼႃႇ ႁႂ်ႈမၼ်းတေၶဝ်ႈၵႂႃႇတီႈၼႂ်းပၢၼ်ႇၶႃႈ။ ၸိူဝ်းတီႈပီႈၼွင်ႉၶဝ်ဢမ်ႇလႆႈဢဝ်ပၢၼ်ႇႁႄႉၵေႃႈ ၵွင်ႉဝႆႉၼႆ ဢမ်ႇၸႂ်ႈၵေႃႈ တၢင်းတိုၵ်ႉတေၸႃႉလႆႈငိုၼ်းမႂ်ႇမႂ်ႇၵူၺ်း ပႆႇႁူႉၼႆၵေႃႈ ၼႅတ်ႈၶဝ်ႈၵႂႃႇၸႅတ်ႈတူၺ်းတီႈၼႆႈၶႃႈၼႃႈ။ ၸိူဝ်းတီႈဢၼ်လႆႈတၢင်ႇဢေႇၵသၢၼ်မၼ်းဝႆႉယဝ်ႉ။ ၶႃႈၵေႃႈတေဢဝ်ၶိုၼ်ႈၵႂႃႇၼႆႉ တေပဵၼ် 65,872 ဝၢတ်ႇၶႃႈၼႃႈ။ ဢၼ်ပဵၼ် 81 သတၢင်ႇၼႆႉတႄႉၵေႃႈ ဢဝ်ဝႆႉပႅတ်ႈၶႃႈ။ ပိူၼ်ႈၵေႃႈၶိုၼ်းမႃးတဵၵ်းတူတ်ႇသွပ်ႇတီႈၼႆႈၶႃႈ။ တဵၵ်းတူတ်ႇသွပ်ႇ တဵၵ်းတီႈၼႆႈ။ ယဝ်ႉၵေႃႈ တီႈၼႆႈၵေႃႈ ပၼ်းထိုၵ်းၶႃႈၼႃႈ။ တိုပ်း ၼႄႈ ၶဝ်ႈၵႂႃႇယဝ်ႉၶႃႈ။ ဢၼ်ၼႆႉၵေႃႈ တေၶဝ်ႈၵႂႃႇယဝ်ႉၶႃႈ။ ၵေႃႈငၢႆႈငၢႆႈၶႃႈၼႄႈ။ ငိုၼ်းတီႈဢၼ်ပဵၼ်တီႈႁိမ်းၼႆႉၼႆႉၵေႃႈၼႄႈ ငိုၼ်းတီႈဢၼ်ႁိမ်းၼႆႉ မိူဝ်ႈၵႆႈ 65,000 ပၢႆၼႆႉၵေႃႈၼႄႈ တေၶိုၼ်ႈမႃးယူႇတီႈၼႆႈယဝ်ႉၶႃႈ။ ၶႃႈတေမီးဝႆႉတီႈၼႂ်း SCM point ၼႆႉၼႄႈ 300 ဝၢတ်ႇလႄႈၼႄႈ ၸူးၶိုၼ်းၵႂႃႇပွင်ၵၼ်ၵေႃႈ တေမီးယူႇ 66,000 ပၢႆၶႃႈ။ ပီႈၼွင်ႉၶႃႈ ၸိူဝ်းတီႈဢၼ်ၼၼ်ႉ တိုၵ်ႉတေၸႃႉလႆႈငိုၼ်းမႂ်ႇမႂ်ႇလႄႈ ဢၼ်ပႆႇႁူႉဝႃႈ တေႁဵတ်းႁိုဝ်ၵႂႃႇၸႅတ်ႈတီႈလႂ်ၼႆၵေႃႈ တေၸႅတ်ႈတီႈၼႆႈလႆႈၶႃႈၼႃႈ။ ရၢႆးငၢၼ်းၼႆႉ တီႈၼႆႈလႄႈ ၶဝ်ႈမႃးၸႅတ်ႈတီႈဝႃႈ ရၢႆးငၢၼ်းၼႆလႄႈ ပေႃးတဵၵ်းၶဝ်ႈတီႈၼႆႈယဝ်ႉၼႆၵေႃႈၼႆ ႁဝ်းၵေႃႈၸူးၶိုၼ်းတေမႃးႁၼ်ၼႆႉတႄႉ ဢၼ်ၶႃႈမေႃယိပ်းတႄႉၵေႃႈ ၶႃႈတေမေႃယိပ်းတူဝ်ၼႆႉဢၼ်ၼိုင်ႈ တီႈဢၼ်ၸႅတ်ႈတူၺ်းငိုၼ်းၶဝ်ႈငိုၼ်းဢွၵ်ႇၸဝ်ႈၵဝ်ႇ ယဝ်ႉၵေႃႈမႃးတူၺ်းတီႈဝႃႈ ဢၼ်ၵႂႃႇလႄႇၼွၵ်ႈမိူင်းၼႆႉ ၸွင်ႇႁဝ်းၶႃႈ မီးသုၼ်ႇပႃးၸွမ်းယူႇႁႃႉ ၸွင်ႇႁဝ်းၶႃႈၶၢမ်ႈပူၼ်ႉလႆႈႁိုဝ်ၼႆ မႃးတူၺ်းတီႈၼႆႈ။ ယဝ်ႉၵေႃႈတီႈၼႆႈၵေႃႈတေပဵၼ်ငိုၼ်းၶဝ်ႈႁဝ်းၶႃႈ ဢၼ်ပဵၼ်ၼႂ်း 1 လိူၼ် 1 လိူၼ် ယဝ်ႉၵေႃႈ 15 ဝၼ်း ၶဝ်တေပၼ်ၼိုင်ႈပွၵ်ႈၼၼ်ႉၵႃႈႁိုဝ်ၼႆၶႃႈၼႄႈ။ ယဝ်ႉၵေႃႈ ငိုၼ်းၶဝ်ႈၵူႈပႅၵ်ႉၵူႈပျႃးၼႆႉ မၼ်းမႃးၸၢၵ်ႇတီႈလႂ်ၽွင်ႈလႃႇၼႆ ၸိူဝ်းၼႆႉၵေႃႈတေပဵၼ် ႁူဝ်ယွႆႈယၢမ်းမၼ်းၶႃႈ။ ၼႆႉၵေႃႈ မိူဝ်ႈၵႆႈဢၼ်ၶႃႈသၢင်ႈၶဝ်ႈၵႂႃႇၼႆႉၵေႃႈ တေပဵၼ် ၼႂ်းတွၼ်ႈတီႈၼႆႈၶႃႈ။ ဢေႃႈ တေပဵၼ်ဢၼ်ၼႆႉၶႃႈၼႃႈ။ 15 ဝၼ်းၵေႃႈၼႆၶႃႈ ၵေႃႈတေလႆႈယူႇ 65,883။ ဢၼ်ၼႆႉၵေႃႈတေ ဢၼ်တင်ႈဝၼ်းထီႉ 1 တေႃႇထိုင်ဝၼ်းထီႉ 15 ၼၼ်ႉၵေႃႈ တေလႆႈ 20,000 ဢေႃႈ တေလႆႈ 14,000 ပၢႆ။ ဢၼ်ၼႆႉၵေႃႈတေ 15 ဝၼ်းၼိုင်ႈပွၵ်ႈ 15 ဝၼ်းၼိုင်ႈပွၵ်ႈၼႆ ၶဝ်တေပၼ်ၸိူင်ႉၼႆတီႈၶႃႈ။ ႁဝ်းမႃးတူၺ်းတီႈလႂ်လႆႈၽွင်ႈလႃႇ 15 ဝၼ်းၼိုင်ႈပွၵ်ႈမၼ်းၼႆႉၼႆ ႁဝ်းၶႃႈမႃးတူၺ်းတီႈၼႆႈၶႃႈၼႃႈ။ တီႈၼႆႈၶႃႈ လိူၼ်ထီႉ 9 ဝၼ်းထီႉ 16 တေႃႇထိုင်လိူၼ်ထီႉ 9 ဝၼ်းထီႉ 30 ဢၼ်ၼႆႉသမ်ႉတေပဵၼ် လိူၼ်ထီႉ 9 ဝၼ်းထီႉ 1 တေႃႇထိုင်လိူၼ်ထီႉ 9 ဝၼ်းထီႉ 15 ၼႆႉ မၼ်းတေပဵၼ် 15 ဝၼ်းပၼ်ၼိုင်ႈပွၵ်ႈတီႈၶႃႈၼႄႈ။ တီႈၼႂ်းဝႅပ်ႉသၢႆႉ ယႃႇပေလိုမ်းၵႂႃႇၸႅတ်ႈဝႅပ်ႉသၢႆႉၽႂ်မၼ်းသေၵမ်းၶႃႈ။ ဢၼ်ၵဵဝ်ႇၵပ်းဝႅပ်ႉသၢႆႉႁႄႉၵေႃႈ ပီႈၼွင်ႉၶဝ် ၶႂ်ႈမေႃၸိူင်ႉႁိုဝ်ၵေႃႈ ၶွမ်ႇမႅၼ်ႉဝႆႉလႆႈၶႃႈ။ ၸွမ်းၼင်ႇၶႃႈမေႃၵေႃႈၼႆ ၶႃႈၵေႃႈတေမႃးသွၼ်ပၼ်။ ၸိူင်ႉၼင်ႇဢၼ်ပႆႇမေႃၵေႃႈ တေၵႂႃႇလဵပ်ႈႁဵၼ်းႁႄႉၵေႃႈ ၶိုၼ်းမႃးလၢတ်ႈၼႄပၼ်ၶႃႈၼႄ။ မႂ်ႇသုင်ၶႃႈ။